သဵင်ႁွင်ႉႁူၺ်ႁူၼ် တီႈၼႂ်းၵၢၼ်လဵင်ႉလူင် လႄႈ လိူတ်ႈၵႂၢႆးလမ် ဢၼ်တေလႆႈၼုၵ်ႉဢိူၵ်ႇလိၼ်မိူင်း ၼႆႉပဵၼ်သဵတ်ႈၸႃႇဝႃႇၸႃႇၶွင် ဢၼ်လႆႈပၼ်ၵၼ်ဝႆႉ မိူဝ်ႈပူၼ်ႉမႃး ၼႂ်းၵႄႈၵၢင်ၽီယၵ်ႉ လႄႈတင်းၵူၼ်း။ ဢမ်ႇဝႃႈၶၢဝ်းယၢမ်းတေပူၼ်ႉၵႂႃႇယဝ်ႉ 1000 ပီ လႄႈ ၼႆႉၵေႃႈပဵၼ်ဢပုမ်ႇၶွင်ယၵ်ႉႁၢႆႉၶွင်လွႆၶမ်း တီႈဢၼ်ယွမ်းပိၼ်ႇတူဝ် ပုၼ်ႈတႃႇပုတ်ႉထသႃႇသၼႃႇ လႄႈ လွင်ႈၶွင်ၶဝ်တေလီထွမ်ႇ လႄႈ တေမီးတၢင်းသိူဝ်းၸႂ်တၢၼ်ႇႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ပူႇသႄႉယႃႇသႄႉ ယၵ်ႉလွႆၶမ်း။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ တေလႆႈတြႃးသေပဵၼ်ၽြႃးမႃးၼၼ်ႉ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် သင်ႇသွၼ်တီႈရႁၢၼ်းၶဝ်တင်းလၢႆ ႁႂ်ႈဢွၼ်ၵၼ် ဢွၵ်ႇပိုၼ်ၽႄႈသႃႇသၼႃႇ ပုၼ်ႈတႃႇၵူၼ်းတင်းၼမ် ဢၼ်တိုၵ်ႉၵႂၢင်မဝ်းၸွမ်းၵိလေႇသႃႇသေ ဢမ်ႇပႆႇႁူႉၸၵ်းလွင်ႈထမ်းတြႃး လႄႈ မီးၸႂ်တြႃးတေႃႇၵၼ်ၼၼ်ႉ လႄႈ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၸႅၵ်ႇၽႄၸဝ်ႈရႁၢၼ်းၶဝ် ဢွၵ်ႇၵႂႃႇသီႇၼႃႈမိူင်းသေ ပိုၼ်ၽႄႈသႃႇသၼႃႇ လႄႈ သင်ႇသွၼ်ၵူၼ်းတင်းၼမ် ဢၼ်တိုၵ်ႉမဝ်းၵႂၢင်ၸွမ်းၵိလေႇသႃႇ လႄႈ ပႆႇႁၼ်တြႃးၼၼ်ႉ လႄႈ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးထိုင်ယႂ်ႇတီႈမိူင်းၼိုင်ႈသေ မိူင်းၼၼ်ႉ ၸင်ႇလႆႈပဵၼ်မိူင်းတီႈဢၼ်ဢမ်ႇမီးတြႃး လႄႈ ပဵၼ်မိူင်းဢၼ် ပေႃႉပေႃႉႁႅမ်ႁႅမ်ၵၼ် လူၺ်ႈတီႈဢမ်ႇမီးၸႂ်မဵတ်ႉတႃႇတေႃႇၼိူဝ်ၵၼ်သေ လႄႈ ၽြႃးပဵၼ်ၸဝ်ႈၵေႃႈ ၸွႆႈသင်ႇသွၼ် လႄႈ လၢတ်ႈပၼ်တီႈၵူၼ်းဝၢၼ်ႈၶဝ် ထိုင်တီႈမႃးႁွတ်ႈထိုင်သႂ်ႇတီႈမိူင်း ပုရၽၼၶွၼ်းသေ မိူဝ်ႈယၢမ်းၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇ ၽၢႆႇတၢင်းၼိူဝ်သေ ထိုင်တီႈၵႂႃႇႁွတ်ႈထိုင်သႂ်ႇတီႈလွႆၶမ်း လႄႈ တီႈၼႆႈၵေႃႈ ပဵၼ်တီႈယူႇၶွင်ယၵ်ႉၸီႇၶမ်း လႄႈ ယၵ်ႉတႃၶဵဝ် လႄႈ တင်းလုၵ်ႈၸၢႆးမၼ်း ပဵၼ်ၼႃႈႁိူၼ်းၶွင်ယၵ်ႉတီႈၼႆႈသေ ဢၼ်ပဵၼ်ယၵ်ႉသၢမ်တူဝ်ၼႆႉၵေႃႈ တေဢွၼ်ၵၼ်လိုပ်ႈလမ်းတူဝ်သတ်း လႄႈ ၵူၼ်းတင်းၼမ် ပုၼ်ႈတႃႇတေဢဝ်မႃးပဵၼ်တၢင်းၵိၼ်ၶဝ် ႁဵတ်းၸိူင်ႉၼၼ်မႃးယူႇ ပီယၢဝ်းၶၢဝ်းႁိုင်သေ ထိုင်တီႈမီးၵူၼ်း လႄႈ တူဝ်သတ်းတင်းၼမ် ထိုင်တီႈလႆႈၸုၼ်ႉဢသၢၵ်ႈသၢႆၸႂ် ပဵၼ်တၢင်းၵိၼ်ၶဝ်သၢမ်ၵေႃႉ ပေႃႈမႄႈလုၵ်ႈမႃး ၶၢဝ်းတၢင်းႁိုင်ယဝ်ႉသေ မိူဝ်ႈဢၼ်ၽြႃးပဵၼ်ၸဝ်ႈလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈမီးၸႂ်ၶႂ်ႈၶျွတ်ႈဢဝ်ဢၼ်ပဵၼ်ယၵ်ႉသၢမ်တူဝ်။ ၵူၺ်းၵႃႈ မိူဝ်ႈဢၼ်ၽီယၵ်ႉၸိူဝ်းၼႆႉလႆႈႁၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈမီးၸႂ်ၶႂ်ႈၺွပ်းဢဝ်ၵိၼ် ပုၼ်ႈဝူၼ်ႉဝႃႈ တေမိူၼ်ၼင်ႇၵူၼ်းထမ်ႇမတႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၽႄႈမဵတ်ႉတႃႇသူင်ႇပၼ်ၽီယၵ်ႉတင်းသၢမ်သေ ထိုင်တီႈဢၼ်ပဵၼ်ၽီယၵ်ႉတင်းသၢမ် လႆႈႁၼ်ဝႃႈ ၵူၼ်းၵေႃႉၼႆႉ ဢမ်ႇမိူၼ်ၼင်ႇဢၼ်ယၢမ်ႈထူပ်းမႃး ၸင်ႇလႆႈယွမ်းလၢႆႈႁၢင်ႈတူဝ်ၸဝ်ႈၵဝ်ႇ ႁႂ်ႈပဵၼ်တူဝ်လဵၵ်ႉသေ ၸင်ႇလႆႈမႃးၶုပ်ႉၵွမ်ႈၼွမ်းဝႆႈတေႃႇၽြႃးပဵၼ်ၸဝ်ႈသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁေႃးပၼ်တြႃးၽီယၵ်ႉတင်းသၢမ်ၼႆႉသေ ထိုင်တီႈပွင်ႇၸႂ်လူၺ်ႈတၢၼ်ႇ လူၺ်ႈၵၢၼ်ယိပ်းၵမ်ၵိလေႇသႃႇသေ ထိုင်တီႈမီးၸႂ်မဵတ်ႉတႃႇမႃး။ ၽြႃးပဵၼ်ၸဝ်ႈၸင်ႇမုင်ႈႁၼ်ဝႃႈ မိူဝ်းၼႃႈမႃးၼၼ်ႉ တေမီးၽီယၵ်ႉယူႇတူဝ်ၼိုင်ႈ ဢၼ်တေလႆႈၶေႃႈသင်ႇသွၼ်ၽြႃးပဵၼ်ၸဝ်ႈသေ ဢွင်ႇမၢၼ်လႆႈသေႃးတႃႇပၼ်ႇလႆႈၼၼ်ႉၼႆသေ ဢၼ်ပဵၼ်ၽြႃးတင်းသၢမ်ၵေႃႈ ၸင်ႇလႆႈႁေႃးတြႃးပၼ် ထိုင်တီႈဢၼ်ပဵၼ်ၽီယၵ်ႉ ဢၼ်ပဵၼ်လုၵ်ႈၼၢင်းယၵ်ႉတႃၶဵဝ်ၼၼ်ႉ လႆႈႁူႉႁၼ်တြႃးသေ လႆႈပွင်ႇၸႂ်ၼႂ်းထမ်းတြႃးၽြႃးပဵၼ်ၸဝ်ႈၵႂႃႇၵမ်းလဵဝ်သေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽီယၵ်ႉၼုမ်ႇတူဝ်ၼႆႉၵေႃႈ ၸင်ႇလႆႈမႃးတုၵ်းယွၼ်းတီႈၽြႃးပဵၼ်ၸဝ်ႈ ပုၼ်ႈတႃႇတေၶၢမ်ႇပဵၼ်ၸဝ်ႈရႁၢၼ်းသေ ပဵၼ်တပႄးၽြႃးပဵၼ်ၸဝ်ႈၵႂႃႇၼႆသေ ၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇယွမ်းႁပ်ႉဢဝ် ၸင်ႇလႆႈလၢတ်ႈသွၼ်ပၼ် ႁႂ်ႈဢၼ်ပဵၼ်ယၵ်ႉတူဝ်ၼႆႉ ၵႂႃႇၵျၢင်ႉၵမ်သေ ပုၼ်ႈတႃႇတေဝႆႉသင်ႇပွၼ်ႈသွၼ်ပၼ် ၸိူဝ်ႉၶိူဝ်းၽီယၵ်ႉတၢင်းၼႃႈၼၼ်ႉၼႆသေ ၵူၺ်းၵႃႈ ပုၼ်ႈတႃႇယၵ်ႉၸီႇၶမ်း လႄႈ ၼၢင်းယၵ်ႉတႃၶဵဝ်ၼႆႉသမ်ႉ ပုၼ်ႈတႃႇတေၵိုတ်းလိုဝ်ႈလွင်ႈၵိၼ်ၼိူဝ်ႉၼၼ်ႉသမ်ႉ ဢမ်ႇယဵၼ်လႆႈလႄႈ တုၵ်းယွၼ်းတီႈၽြႃးပဵၼ်ၸဝ်ႈ ႁႂ်ႈလႆႈၵိၼ်ၼိူဝ်ႉ ၼိုင်ႈပီၼိုင်ႈပွၵ်ႈၼႆသေ ၵူၺ်းၵႃႈ လွင်ႈၼႆႉ ပုၼ်ႈတႃႇၽြႃးပဵၼ်ၸဝ်ႈ ဢမ်ႇၸၢင်ႈပၼ်ဢၶႂၢင်ႉလႆႈသေ ၸင်ႇၼႄသဵၼ်ႈတၢင်း ႁႂ်ႈၶႃတင်းသွင် ၵႂႃႇယွၼ်းဢၶႂၢင်ႉတီႈၸဝ်ႈၶုၼ်ႁေႃၶမ်းမိူင်း ပုရၽၼၶွၼ်းၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽီယၵ်ႉတင်းသွင်ၵေႃႈ ၸင်ႇလႆႈၶဝ်ႈၵႂႃႇထူပ်း ဢၼ်ပဵၼ်ၸဝ်ႈမိူင်းပုရၽၼၶွၼ်းသေ ၸင်ႇလႆႈၵႂႃႇတုၵ်းယွၼ်းဝႃႈ ႁႂ်ႈလႆႈၵိၼ်ၼိူဝ်ႉၵႂၢႆး ၼိုင်ႈပီၼိုင်ႈပွၵ်ႈ မႃးလဵင်ႉပၼ်ၶႃတင်းသွင်ၼႆသေ ထိုင်တီႈၸဝ်ႈၶုၼ်ႁေႃၶမ်းၵေႃႈ ၽွမ်ႉၸႂ်ၸွမ်းသေ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၽြႃးပဵၼ်ၸဝ်ႈၵေႃႈ သင်ႇပွၼ်ႈသွၼ်ပၼ် ၵူႈၸိူဝ်ႉၵူႈလွင်ႈယဝ်ႉသေ ၸင်ႇလႆႈၵႂႃႇယဵပ်ႇဝႆႉႁွႆးတိၼ် တီႈၽၢႆႇဢွၵ်ႇလွႆၶမ်းၼၼ်ႉ ႁႂ်ႈပဵၼ်ႁွႆးတိၼ်ၽြႃးပဵၼ်ၸဝ်ႈလႄႈ ၸင်ႇလႆႈပၼ်ထၢတ်ႈမၼ်းဝႆႉပၼ်တိၼ်ၽီယၵ်ႉတင်းသွင်ၼၼ်ႉ ႁႂ်ႈပဵၼ်တီႈၵူဝ်းၵႂၢႆႇၼပ်ႉယမ်ၼႆသေ ဢၼ်ပဵၼ်ၽီယၵ်ႉတင်းသွင်ၵေႃႈ ဢဝ်ထၢတ်ႈၽြႃးပဵၼ်ၸဝ်ႈ သႂ်ႇဝႆႉတီႈၼႂ်းဢုမ်သႅင်ၶဵဝ်သေ ၼပ်ႉယမ်ႁဵတ်းၸိူင်ႉၼၼ်မႃးယူႇ ၶၢဝ်းတၢင်းပေႃးႁိုင် လႄႈ ဝၢႆးၼၼ်ႉမႃးၵူၺ်း တီႈၼိူဝ်လွႆၶမ်းၵေႃႈ ၸင်ႇလႆႈမီးလွင်ႈတဵမ်ထူၼ်ႈ ၵွပ်ႈပိူဝ်ႈဝႃႈ ၽူၼ်တူၵ်းပၼ် ၶၢဝ်းတၢင်း 3 ဝၼ်း 3 ၶိုၼ်း လႄႈ ၸင်ႇႁဵတ်းႁႂ်ႈ ၼမ်ႉၽူၼ်ဢၼ်တူၵ်းမႃးၼၼ်ႉ လႆႈပတ်ႉထွင်းဢဝ် ဢၼ်ပဵၼ်ၽွင်ငိုၼ်းၽွင်ၶမ်းၼၼ်ႉသေ ၵႂႃႇၶၢင်ႉယူႇတီႈၼႂ်းထမ်ႈတီႈၼိုင်ႈ ထိုင်တီႈႁွင်ႉဝႃႈ ထမ်ႈၶမ်း လႄႈ ႁွႆးတိၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ ၸင်ႇလႆႈႁၢႆလၢႆၵႂႃႇ ၸွမ်းၶၢဝ်းယၢမ်းလွႆးလွႆးသေ ဝၢႆးၼၼ်ႉမႃးၵေႃႈ ၸင်ႇလႆႈၵိူတ်ႇပဵၼ် ၵၢၼ်လဵင်ႉလူင် လူၺ်ႈတီႈသိုပ်ႇထွတ်ႈၵၼ်မႃး လူၺ်ႈတီႈပၢၼ်သိုပ်ႇပၢၼ်သေ ၸွႆႈဢွၼ်ၵၼ် လဵင်ႉၽီယၵ်ႉသွင်တူဝ် ဢၼ်ပဵၼ်ပူႇသႄႉယႃႈသႄႉ ဢၼ်ပဵၼ်ၽီယၵ်ႉၼၼ်ႉသေ လဵင်ႉၼိူဝ်ႉၵႂၢႆးလမ် ၼိုင်ႈပီၼိုင်ႈပွၵ်ႈလႄႈ ၸင်ႇလႆႈယဵၼ်းပဵၼ်ၵၢၼ်လဵင်ႉလူင်မႃး တေႃႇထိုင်ႁၼ်ယၢမ်းမိူဝ်ႈလဵဝ်။ မိူဝ်ႈၽွင်းထိုင်မႃး လိူၼ် 9 မႂ်ႇ 14 ၶမ်ႈ မိူင်းၼိူဝ် လူၺ်ႈတီႈၵၢၼ်ပဵၼ်ၵၢၼ်လဵင်ႉလူင် လူၺ်ႈတီႈဝႃႈ မီးၵူၼ်းတူဝ်တႅၼ်းသေ ႁႂ်ႈၽီပူႇသႄႉယႃႈသႄႉၼၼ်ႉ မႃးၶဝ်ႈသေ လႆႈၵိၼ်ၼိူဝ်ႉၵႂၢႆးလမ် ၸွမ်းၼင်ႇၶေႃႈမၼ်ႈၵႅၼ်ႇ လႆႈပၼ်ၵၼ်မႃးၼၼ်ႉ ၼႆယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၶွင်ၽီယၵ်ႉလွႆၶမ်း ဢၼ်မီးၸိုဝ်ႈဝႃႈ ပူႇသႄႉယႃႈသႄႉ ဢၼ်ၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းႁဝ်းၶဝ်တင်းသဵင်ႈ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတိူဝ်ႉပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈ ယႂ်ႇၼမ်သေၵမ်းၶႃႈ။ ထူပ်းၵၼ်တီႈၼႂ်းဢပုမ်ႇမႂ်ႇတၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။